မိူင်းသေႃႇတီႇဢႃႇရေႇပီးယႃး ဢၼ်ယၢမ်ႈမီးပၵ်းပိူင်လီၵူဝ်ႁၢင်ႈႁၢႆႉပၼ်တၢမ်ႇၵူၼ်း။ မိူဝ်ႈဢွၼ်တၢင်းၼႆႉ မိူင်းသေႃႇတီႇဢႃႇရေႇပီးယႃးၼႆႉ လီၵူဝ်ၼႃႇ ပၵ်းပိူင်ၶဝ်ၵေႃႈၵႅမ်တႄႉတႄႉ။ ပေႃးဝႃႈသူပဵၼ်ၵူၼ်းလၵ်ႉၼႆ ပေႃးဝႃႈၺႃးၺွပ်းၸိုင် တေလႆႈၺႃးတၢမ်ႇတႅပ်းမိုဝ်း။ ပေႃးဝႃႈပဵၼ်ၵူၼ်းယိင်းၼွၵ်ႈၸႂ်ၸဝ်ႈၽူဝ်ၼႆ တေလႆႈၺႃးတၢမ်ႇၶွၼ်ႉပၢၵ်ႇၵမ်း။ ၸဝ်ႈၽူဝ်ၵေႃႈ ပေႃးဝႃႈၼွၵ်ႈၸႂ်ၼၢင်းမေးၼႆၸိုင် ၺႃးၶွၼ်ႉပၢၵ်ႇၵမ်းမိူၼ်ၵၼ်။ ပေႃးဝႃႈၵၼ်ႉၸၼ်ၼၢင်းယိင်းသၢဝ်ဢွၼ်ႇၼႆ ၺႃးတၢမ်ႇတၢႆ ၺႃးတၢမ်ႇတႅပ်းၶေႃး ၽၢႆႇၼႃႈၵူၼ်းတင်းၼမ်။ ယဝ်ႉၵေႃႈ မိူင်းသေႃႇတီႇဢႃႇရေႇပီးယႃးၼႆႉ ၸၢႆးတေႃႇၸၢႆးၵျိူၵ်ႈၵၼ် ယိင်းတေႃႇယိင်းၵျိူၵ်ႈၵၼ်ၵေႃႈ ၺႃးတၢမ်ႇတူၵ်းၶွၵ်ႈၵမ်းလဵဝ်ယဝ်ႉ။ သင်ၸိူဝ်ႉဝႃႈသုမ်းၸဝ်ႈပဵၼ်ၵူၼ်းဢၼ်ၵျိူၵ်ႈၸၢႆးတေႃႇၸၢႆး ယိင်းတေႃႇယိင်းၼႆၸိုင် ယႃႇပေၵႂႃႇမိူင်းၼႆႉလႃးလႃး။ မိူဝ်ႈဢွၼ်တၢင်းၼႆႉ တေၸႂ်ႉတိုဝ်းပၵ်းပိူင်ဢၼ်ပၼ်တၢမ်ႇၸိူင်ႉၼႆသေတႃႉ ယၢမ်းတေႃႈလဵဝ်တႄႉၵေႃႈ လႆႈမႄးၶိုၼ်းလႅၵ်ႈလၢႆႈမႃးယူႇၼႆၶႃႈဢေႃႈ။ ၼႂ်းမိူင်းသေႃႇတီႇဢႃႇရေႇပီးယႃးၼႆႉ ၵႃႉၶၢႆၵူၼ်း ၵႃႉၶၢႆယႃႈမဝ်းၵမ်ၸိူဝ်းၼႆႉ ပဵၼ်တၢမ်ႇၼၵ်းၼၵ်းၼႃၼႃၶႃႈယဝ်ႉ။ ပေႃးဝႃႈပၼ်တၢမ်ႇၼႆၵေႃႈ ဢဝ်မႃးပၼ်တၢမ်ႇၽၢႆႇၼႃႈၵူၼ်းတင်းၼမ် ႁႂ်ႈၵူၼ်းတင်းၼမ်ႁူႉႁၼ်ဝႃႈ ပေႃးဝႃႈႁဵတ်းၽိတ်းမႅၼ်ႈၼႆၸိုင် တေၺႃးတၢမ်ႇၸိူင်ႉၼႆ ႁႂ်ႈဢဝ်သွၼ်ၸႂ်ၽႂ်မၼ်းၵႂႃႇၼႆၶႃႈဝႃႈ။ ပေႃးဝႃႈႁဵတ်းၽိတ်းမႅၼ်ႈ ၵႃႉၶၢႆၵူၼ်း ၵၼ်ႉၸၼ်ၼၢင်းယိင်းသၢဝ်ဢွၼ်ႇ လၵ်ႉႁူဝ်ၶွင်ပိူၼ်ႈၼႆၸိုင် တေဢဝ်ၵူၼ်းၽိတ်းၸိူဝ်းၼၼ်ႉ မႃးၽၢႆႇၼႃႈၵူၼ်းတင်းၼမ်သေ ပၼ်တၢမ်ႇၵႂႃႇ ပဵၼ်ၶၵ်ႉပဵၼ်တွၼ်ႈယူႇၼႆၶႃႈဢေႃႈ။ ၼႂ်းမိူင်းသေႃႇတီႇၼႆႉ ပေႃးဝႃႈႁဵတ်းၽိတ်းမႅၼ်ႈၼႆၸိုင် ဢမ်ႇမီးဝႃႈ တေပၼ်တၢမ်ႇလူတ်းယွမ်း တၢင်းၽိတ်းတူဝ်ၸဝ်ႈၵဝ်ႇ။ သင်ၸိူဝ်ႉဝႃႈ ဢၼ်ၸဝ်ႈၵဝ်ႇပႃႇႁဵတ်းၵူၼ်ႈပႅၼ်ၼိူဝ်ၶဝ်ၼၼ်ႉ ဢမ်ႇပွႆႇဝၢင်းၶႂၢင်းပၼ်ၼႆၸိုင် တိုၼ်းတေၺႃးတၢမ်ႇဢမ်ႇႁၢင်ႉၶႃႈယဝ်ႉ။ ယွၼ်ႉပၵ်းပိူင်မိူင်းၶဝ်ၼႆႉ ၶိုၵ်ႉၶႅမ်ႉလႄႈ ႁဵတ်းႁႂ်ႈၵူၼ်းႁၢႆႉၵူၼ်းလိုင်းၶဝ်ၵေႃႈ ၵေႇမၢင်မႃးတႄႉတႄႉ။ ယဝ်ႉၵေႃႈ ႁဵတ်းႁႂ်ႈမိူင်းသေႃႇတီႇဢႃႇရေႇပီးယႃးၼႆႉ ၶိုၼ်ႈယႂ်ႇမႃးၵူႈမိူဝ်ႈၵူႈဝၼ်း။ မိူၼ်ၼင်ႇၵႂၢမ်းမီးဝႆႉဝႃႈ မိူင်းလႂ်မီးပၵ်းပိူင်ၽွင်းငမ်းလႆႈလီၵေႃႈ မိူင်းၼၼ်ႉတေၶိုၼ်ႈယႂ်ႇၼႆ မိူင်းသေႃႇတီႇဢႃႇရေႇပီးယႃးၵေႃႈ ၶဝ်ႈပႃးမိူင်းၼိုင်ႈယဝ်ႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ မိူင်းသေႃႇတီႇဢႃႇရေႇပီးယႃးၼႆႉ သင်ၸိူဝ်ႉဝႃႈသူတေၵႂႃႇၼႆၸိုင် ယႃႇပေၼုင်ႈၶူဝ်းပိတ်းၶူဝ်းပွတ်း ဢၼ်ပွႆႇတႂ်ႈပွႆႇၼိူဝ်ၵႂႃႇလႃးလႃး။ ယွၼ်ႉပိူဝ်ႈဝႃႈ မိူင်းၶဝ်ၼႆႉ တိုၼ်းဢမ်ႇပၼ်ၼုင်ႈၶူဝ်းပိတ်းၶူဝ်းပွတ်း ပွႆႇတႂ်ႈပွႆႇၼိူဝ်ၼၼ်ႉယဝ်ႉ။ မိူင်းသေႃႇတီႇဢႃႇရေႇပီးယႃးၼႆႉ ဢမ်ႇထုၵ်ႇမႅၼ်ႈၵၼ် ၵူၼ်းၸိူဝ်းဢၼ်ၵႆႉၼုင်ႈပိတ်းၼုင်ႈပွတ်းၼၼ်ႉၶႃႈၼႃႇ။ ၵူၼ်းယိင်းမိူင်းသေႃႇတီႇဢႃႇရေႇပီးယႃးၶဝ်ၼႆႉ တေၼုင်ႈသိူဝ်ႈၶူဝ်း ဢၼ်ႁူမ်ႇတူမ်းလႆႈလီ ပဵၼ်သီလမ်သေ ၵူၼ်းၸၢႆးမိူင်းသေႃႇတီႇဢႃႇရေႇပီးယႃးၶဝ်သမ်ႉ တေၼုင်ႈသိူဝ်ႈၶူဝ်း ဢၼ်ပဵၼ်သီၶၢဝ်ၼႆၶႃႈဢေႃႈ။ ယွၼ်ႉၼၼ် သင်ၸိူဝ်ႉဝႃႈသူမီးဢၵျၢင်ႉတၢင်းယၢမ်ႈဢမ်ႇလီလႄႈ လႆႈၸႂ်ၵျိူၵ်ႈၼုင်ႈဢၼ်ပိတ်းဢၼ်ပွတ်းၼႆၸိုင် ႁၢမ်ႈယႃႇပေၵႂႃႇမိူင်းၶဝ်လႃးလႃး။ ဢေႃႈၶႃႈ ၼႆႉၵေႃႈပဵၼ်ဢၼ်ၶႃႈသွၵ်ႈႁႃမႃး တၢင်းႁူႉပိတ်းပိတ်းပွတ်းပွတ်းသေ မႃးတၢင်ႇထိုင်ပီႈၼွင်ႉၶဝ်ၶႃႈဢေႃႈ။ သင်ၸိူဝ်ႉဝႃႈလႆႈၸႂ်ၼႆၵေႃႈ ပၼ်ႁႅင်းၵၼ်လႆႈယူႇၶႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။